ဝၼ်းသင်ႇၶႃႇရႁၢၼ်းၶဝ် ႁဵတ်းပဝႃႇရၼႃႇၵၼ်ႇတူဝ်ႇ ပဵၼ်ဝၼ်းၼူၵ်ႉၵိင်ႇၼရီႇ ၵိင်ႇၼရႃႇ မွၵ်ႈယႃႇႁဵင် သီႇမီႇႁဵင် တူဝ်ႈ ၶဵင်ႇတၢင်းပုတ်ႈ ၵူဝ်ယၢင်ႇမႃး ဢၼ်ၼႆႉၶဝ်ၵဵပ်းမႃးႁွမ်မႃး လႄႈၵေႃႈ ႁဝ်းသွၼ်ႉၼိုင်ႈတီႈတႄႉ ၼႆႉၵေႃႈဝႃႈ လႄႈၵေႃႈ မွၵ်ႈယႃႇႁဵင် သီႇမီႇႁဵင် ၶဵင်ႇတၢင်းပုတ်ႈ ၵူပ်းတင်း ၽုင်းတႆးလၢႆလၢႆၽၼ်း ၼႆသေ တေၶႆႈမႃး ၽၼ်းတႆးႁဝ်း ဝၼ်းတႆးႁဝ်း လိူၼ် 11 ၼႆႉ 15 ဝၼ်းၼႆႉ ပဵၼ်ဝၼ်းဢၼ်ဢၽိထမ်ႇမႃႇ သုတ်းႁၢင်ႈတၢင်းထီးၵႃႈယဝ်ႉ။ လွင်ႈတၢင်းလႆႈႁူႉဢၽိထမ်ႇမႃႇတြႃးၵႄႈ လၢႆးပိူဝ်ႈ ၶိင်းသႅင်ၽြႃးပဵၼ်ၸဝ်ႈ ၶႂ်ႈတွပ်ႇၵုင်ႇၵျေးၸူးမႄႈမၼ်း ၸဝ်ႈသီႇရိမႁႃႇမႃႇယႃႇ ဢၼ်မႃးပဵၼ်ၶုၼ်ၽီ သၼ်ႇတုသီႇတႃႇၼၼ်ႇသီႇ ၸင်ႇတီႈႁူဝ်ဢွၵ်ႇမွၵ်ႇၶႆႇဢၽိထမ်ႇမႃႇ ႁႂ်ႈၽီသၢင်ႁဝ်းတင်းလၢႆယဝ်ႉ။ ဢၶိင်ႇၽၢႆႇၶမ်ႈၼၼ်ႉ ဢၽိထမ်ႇမႃႇ သုတ်းႁၢင်ႈၵႃႈသီႇ ၶိင်းသႅင်ၽြႃးပဵၼ်ၸဝ်ႈ တီႈလူင်းမိူင်းၵၢင်ၼႆသီႇ ၽီသၢင်ၶဝ်တင်းလၢႆၵေႃႈ ဢဝ်ၽုင်းတၼ်းၶိူဝ်းၶဝ်သီႇ ႁဵတ်းၶလႆး ႁဵတ်းႁူဝ်ၶလႆး 3000 ၵႃႈယဝ်ႉ။ ႁူဝ်ၶလႆးသႅင် လႄႈၵေႃႈ ဢၼ်ဝူင်ႈၵၢင် ဢၼ်မၼ်းၵႄႈ ၶိင်းသႅင်ၽြႃး လုၵ်ႉမိူင်းၽီသီႇ လုၵ်ႉမိူင်းၽီ တဝတိင်ႇသႃႇသီႇ လူင်းမႃးယဝ်ႉ။ ႁူဝ်ၶလႆးၶမ်း ဝႃႈၵႄႈ ပႃႇၶႃႇ ဢမႆႉၽီၶဝ်မႃးယဝ်ႉ။ ႁူဝ်ၶလႆးငိုၼ်း ပႃႇသၢႆႇ ဢၼ်ၼႆႉၵႄႈ သၢင်ၶဝ်လူင်းမႃးယဝ်ႉ။ 3000 ဢဝ်ၵုမ်းလုမ်းလုမ်းသီႇ လုၵ်ႉတီႈမိူင်းၽီ တဝတိင်ႇသႃႇသီႇ ထႃႇၼီႇယသင်ႇၵိသႃႇမႆႉ ၶုၼ်ၽီၶုၼ်သၢင်ၶဝ် မႃးသူင်ႇၶိင်းသႅင်ၽြႃး တီႈမိူင်းၵၢင်ယဝ်ႉ။ မိူဝ်ႈၽြႃးပဵၼ်ၸဝ်ႈလူင်းမႃးမိူင်းၵၢင်ၼၼ်ႉ လၢႆးပိူဝ်ႈပဵၼ်ဢၶိင်ႇၽၢႆႇၶမ်ႈသေလႄႈ ၵူၼ်းမိူင်းၵၢင်ၶဝ် ဢၼ်မႃးပႆႁပ်ႉတွၼ်ႈၶိင်းသႅင်ၽြႃး ၶဝ်ႁူမ်ႈၵၼ်သေ ၸပ်းၶႄၽုၼ်း ဢဝ်ႁိူဝ်ႈသွင်တွင်းလႅင်းၵၼ်ဝႆႉၵူႈတီႈယဝ်ႉ။ လုၵ်ႉၼၼ်ႉမႃးသေ ဢၼ်ထုင်ႉတႆးႁဝ်း လူႇသီႇမီႇႁဵင်ၼႆႉ လုၵ်ႉတီႈၼၼ်ႈသေ ၵူဝ်ႁဵတ်းၵၼ်မႃးယဝ်ႉ။ မွၵ်ႈယႃႇၼႃႇၶဝ်ၵေႃႈ ဢဝ်လူၺ်ႈမႃး ႁင်းသႃႇၵၼ်ႇတူဝ် ႁင်းသႃႇလူႇၽြႃးပဵၼ်ၸဝ်ႈၼႆသေ ပဵၼ်မႃးမွၵ်ႈယႃႇႁဵင်ယဝ်ႉ။ ၵမ်ႈၽွင်ႈၵေႃႈ ဢဝ်တင်းၶိူင်ႈၵူပ်းၶိူင်ႈၵိၼ် တူႈၼင် ၵူၺ်ႈဢွႆႈမၵ်းတႅင် လၢႆလၢႆၽၼ်း ဢၼ်ဢွၵ်ႇၼႂ်းႁႆႈၼႂ်းသူၼ် ၼႃႇၶဝ်ဢဝ်သေမႃးလူႇမႃးၵၢပ်ႈမုၼ်သုင် ၶိင်းသႅင်ၽြႃးပဵၼ်ၸဝ်ႈယဝ်ႉ။ လုၵ်ႉၼၼ်ႉမႃးသေ ပဵၼ်မႃးၶဵင်ႇတၢင်းပုတ်ႈယဝ်ႉ။ ၶဵင်ႇတၢင်းပုတ်ႈၼႆႉ ပီႈၼွင်ႉတႆးလူင်ၶဝ် ႁဵတ်းၵၼ်မႃးထိုင်ႁႃႈၼႆယဝ်ႉ။ ၶၢမ်ႇဢၼ်ဝႃႈ ၶဵင်ႇတၢင်းပုတ်ႈၼႆၵေႃႈ ဢဝ်ၶၢမ်ႇတႆးလူင်ၶဝ်သေ တႅမ်ႈပျႃးမႃးယဝ်ႉ။ ၶဵင်ႇတၢင်းပုတ်ႈဝႃႈၵႄႈ ပဵၼ်တီႈၵူၼ်းၶဝ် ႁွႆႈမၵ်းၵူႈၽၼ်းၽၼ်း တီႈၶဵင်ႇ ႁင်းသႃႇလူႇမုၼ်သုင် ပုတ်ႉထၶိင်းသႅင်ၽြႃးပဵၼ်ၸဝ်ႈသေ ၸင်ႇႁွင်ႉဝႃႈ ၶဵင်ႇတၢင်းပုတ်ႈယဝ်ႉ။ မိူဝ်ႈၶိင်းသႅင် တီႈလူင်းမိူင်းမႃးၼၼ်ႉ ဢၼ်ပဵၼ်ၵူၼ်းပဝ်ႇၼႆႉ မႃးၸႂ်ႉသေ ၼိူဝ်မိူဝ်ၶဝ်ၵေႃႈ ထႃႈတႂ်ႈမွင်းႁပ်ႉတွၼ်ႈ ၶိင်းသႅင်ၽြႃးယဝ်ႉ။ ၼႂ်းၼိူဝ်မိူဝ်တင်းလၢႆမႆႉ ၼူၵ်ႉၵိင်ႇၼရီႇ ၵိင်ႇၼရႃႇ ၵူပ်းတင်းတူဝ် ၵႃႈဢဝ်သႅၼ်းသႃႇတင်းမိူင်းယဝ်ႉ။ လၢႆးပိူဝ်ႈၶဝ်ၵႃႈသႅၼ်ထႅဝ်သေၵေႃႈၸႂ်ႈ၊ လၢႆးပိူဝ်ႈၶႂ်ႈယူႇၵုင်းၶဝ်သေၵေႃႈၸႂ်ႈသေလႄႈ ၽၼ်းတႆးႁဝ်းၸင်ႇတေၵဵပ်းဢဝ်ပဵၼ်ထုင်ႉဢူၺ်းငႄႈသေ ဢဝ်ၵႃႈၵၼ်ယဝ်ႉ။ ထုင်ႉတႆးႁဝ်း ဢၼ်ၵႃႈၼူၵ်ႉၵိင်ႇၼရီႇ ၵိင်ႇၼရႃႇၶဝ်ၵေႃႈ လုၵ်ႉတီႈၼၼ်ႈသေၵူဝ်မႃးယဝ်ႉ။ ဝၼ်းလိူၼ် 11 15 ဝၼ်းၼႆႉ ၶိင်းသႅင်ၽြႃး ပႄႉၽုၼ်းတၼ်းၶိူဝ်းဢၼ်ၼိုင်ႈယဝ်ႉ။ ၽုၼ်းတၼ်းၶိူဝ်းဢၼ်ၼၼ်ႉၵႄႈ မိူင်းၵၢင်ႁၢဝ် မိူင်းၵူၼ်း မိူင်းဢလၢႆး လူႇလႅမ်တူၺ်းၵၼ်ပဵၼ်ယဝ်ႉ။ ဝၼ်းဢၽိထမ်ႇမႃႇသုတ်းႁၢင်ႈၼႆႉ တပႄးၸဝ်ႈသႃႇရိပုတ်ႉတ ဢၼ်ပဵၼ်ပိင်းလႅင် ဢၼ်ပဵၼ်ပိင်းလႅင် ၸူဝ်ႈမိူဝ်ႈပၢၼ်ၶိင်းသႅင်ၽြႃးၵတ်ႉသပၼၼ်ႉ ၼႆႉတူၵ်းပဵၼ်ရႁၢၼ်းတႃႇၵၼ်တင်း 500 ၸဝ်ႈ 500 ၸဝ်ႈယဝ်ႉ။ ၵူၼ်းဢၼ်မႃးပွႆးဝၼ်းၽြႃးလူင်းမိူင်းၼႆႉ ၵမ်ႈၽွင်ႈၵေႃႈ လုၵ်ႉတီႈၵႆပႆတီႈယၢဝ်းမႃးသေ မဝ်းၶိုတ်းပွႆးယဝ်ႉ။ ၵူၺ်းၵႃႈ ဢၼ်ၶဝ်ၵေႃႈ သတ်ႉထႃးသႂ်ၽႅဝ်သေလႄႈ မိူဝ်ႈၽြႃးလူင်းမိူင်းၼႆႉ ထၢမ်ဢဝ်တီႈၵူၼ်းဢၼ်ၶဝ်ႁူပ်ႉၺႃး ဢၶိင်းၶဝ်ပွၵ်ႈမိူဝ်းၼၼ်ႉယဝ်ႉ။ ထၢမ်လဝ်ႈၶႆႈၵၼ် ၵူႈၽၼ်းၽၼ်းသေ မိူဝ်ႈၼႆႉထွမ်ႇၺႃးဝႃႈ ၽီၵူၼ်းငရၢႆး ႁၼ်ၵၼ်ပဵၼ် ႁၼ်ၵၼ်ပဵၼ် ယဝ်ႉၵႄႈ ၶဝ်ၵေႃႈ ၶႂ်ႈထၢမ်သေ ၶႂ်ႈထၢမ်ဝႃႈ ၽီၼႆႉပဵၼ်ၽၼ်းလႂ်ၼႆယဝ်ႉ။ ၽီသၢင်ၶဝ်ၵႄႈ လႅင်းႁိူဝ်ႈမၢင်မၢင် တီႈၼိူဝ်ၵၢင်ႁၢဝ်သေ တူႈၼင်မႅင်းၶိင်းယဝ်ႉ။ လုၵ်ႉၼၼ်ႉမႃးသေ ထုင်ႉတႆးႁဝ်း ဢၼ်ပွႆႇပုင်ႇၾႆး ၼႃႇၶဝ်ၵေႃႈ လုၵ်ႉၼၼ်ႉသေ ၵူဝ်မႃးယဝ်ႉ။ ၵမ်ႈၽွင်ႈၵေႃႈ ၽီၼႆႉ တီႈတူႈၽၼ်းၼႆႉ ၼမ်ၼႆသေ တူႈၼင် ဢၼ်ပႃႈၸဝ်ႈၶႃႈၸႂ်ၼႆႉ ၶုၼ်ႁၢင်သၢင်ထူး ၽီၶဝ် တႆႈၶၢင်ၵွင်မူးၼႃႇၶဝ် တႆႈၶၢင်ၽြႃးၼႃႇၶဝ် ႁဝ်းတီႈၼႆႈႁၼ် ပိူၼ်ႈႁဵတ်းၵၼ်ယဝ်ႉ။ ၵွပ်ႈၸွင်ႇလွင်ႈတၢင်းလၢႆလၢႆဢၼ်သေ ပီႈၼွင်ႉတႆးႁဝ်း ၶၢမ်ႇတၢၼ်ႇလၵ်ႉၵၼ်ပိူင်ႈၵၼ်ၵေႃႈ လွင်ႈထုင်ႉႁဝ်းၵႄႈ လုၵ်ႉတီႈလဵဝ်ၵၼ်မႃး တူႈၼင်ၼမ်ယဝ်ႉ။ ၼမ်ဢၼ်ဢူးတီႈႁင်ၵေႃႈ ပဵၼ်ၼမ်ႁင်၊ ဢၼ်ဢူးတီႈၼွင်ၵေႃႈ ပဵၼ်ၼမ်ၼွင် ပဵၼ်ၼမ်ၼွင်သေ၊ ဢၼ်ဢူးတီႈသမုတ်ႉတရႃႇၵေႃႈ ပဵၼ်ၼမ်သမုတ်ႉတရႃႇယဝ်ႉ။ ႁဝ်းပီႈၼွင်ႉတႆးၵေႃႈ ပႅၵ်ႉဝႃႈ ၶၢမ်ႈၵၢၼ် လိၵ်ႈလၢႆးပိူင်ႈၵၼ် ထုင်းႁဝ်းႁဵတ်း မဝ်ႇတူႈၵၼ်ၵေႃႈ ဢၼ်ႁဝ်းမတ်ႉယုမ်ႇ ပုင်းတႆးႁဝ်းၵႄႈ လုၵ်ႉတီႈမတ်ႉယုမ်ႇ ၶိင်းသႅင်ၽြႃးသီး ပဵၼ်မႃးၼႆ မၼ်းပဵၼ် မၼ်းမီးသၢၵ်ႈသေႇ မၼ်းႁဵတ်းသၢၵ်ႈသေႇ ဝႆႉပၼ် ပီႈၼွင်ႉတႆးႁဝ်းၼႆ ၽႂ်မဝ်းထိင်းတႆးႁဝ်းၼႆယဝ်ႉႁေႃႈ။ ၼႆၵေႃႈ ဢၼ်ၼႆႉ သြႃႇသဝတ်ႉတႅမ်ႈမႃးသေၼႃႇ။ ၼႆၵေႃႈ ၸွၼ်ႈၼိုင်ႈ ဢၼ်ပႃႈၸဝ်ႈ ၶႃႈၸႂ်သီး တႅမ်ႈမႃးၵေႃႈ ဢၼ်ၼႆႉၵေႃႈ ပွႆးတရီး ဢၼ်ၼိုင်ႈသေၼႃႇ။ ၼိူၼ် 11 မူၼ်းဝႃႈ ဢၽိထမ်ႇမႃႇ သုတ်ႉႁၢင်ႈၵႃႈ ၼိူၼ် 11 မူၼ်း ပွႆးပုတ်ႉဝႃႈ သင်ႇၶႃႇၸဝ်ႈမူၼ်း ၵၼ်ႇတူဝ်ၵႃႈ ၶၢမ်ႈပႃႇလိဝႃႈ ပဝႃႇရၼႃႇ မႄႈၸဝ်ႈမႆႉၵေႃႈ တွပ်ႇႁႂ်ႈၵႃႈ ၵျေးၸူးမီးမႃး ဢၶိတ်ႉမဵတ်ႉတႃႇ ၽီသၢင်မႆႉၵေႃႈ ႁူဝ်သွၼ်ၵႃႈ မဵတ်ႉတႃႇယႂ်ႇလူင် ၽၵဝႃႇ ႁူဝ်ၵလႆးသၢမ်ဢၼ် မတ်ႉတွင်းၵၼ် ႁၼ်ၸႅင်ႈသၢမ်ၶူင်း မိူဝ်ႈလူင်းမိူင်း တၼ်းၶိူဝ်းပျႃးႁႂ်ႈ ၵူၼ်းၽီမႆႈ ၼႂ်းၺၢၼ်ႇတြႃး ပူၼ်ႉတုၵ်ႉၶႃႉ ၼူၵ်ႉတူဝ်ပုင်ၽႆး မိူင်းၵၢင်မႆႈ ၼႂ်းႁၼ်ပဵၼ်မႃး တွင်းၵၼ်တႃႇ ၼမ်ႉႁၢင်ႈၼမ်ႉၼွင်း ၵိုၵ်းႁူမ်ႈပွင် သမုတ်ႉတြႃး ၼမ်ႉၼၢႆးၼႃး တႆးႁဝ်းၽၢၵ်ႇၵႆႇ ဢူးမၼ်းၽႂ် ပုင်ၸၢတ်ႈႁဝ်းၼႆႉ တူၺ်းၵၼ်ဝႆႉ ၼႆသီတွင်းလႃႈ ပွႆးပုတ်ႉဝႃႈ ပဵၼ်မႃးသၢၵ်ႈသေႇ တႆးယဝ်ႉၼႃႇ။ သႃႇထု သႃႇထု။